မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇလၢၵ်ႇလၢၵ်ႇလၢႆးလၢႆး ပဵၼ်ႁၢင်ႈတိုၼ်ႇတႃတိုၼ်ႇၸႂ် သိူဝ်သွင်တူဝ်မႃးၵိၼ်ၼမ်ႉၸွမ်းၵၼ် ယုမ်ႇဝႃႈပဵၼ်ဢတိၵ်ႈၼိမိၵ်ႈဢၼ်လီၼႆၶႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ဢဝ်ၶမ်းတႄႉၼႆႉၶႃႈ မႃးႁၢင်ႈၶိူင်ႈၼိူဝ်ၵၢပ်ႇၼဵပ်ႉမိုဝ်းၼႆဢေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ဢၼ်ၼႆႉၵေႃႈ ပွႆးပၢင်ၶႅၵ်ႇ ဢၼ်ဢဝ်ၽၵ်းမီႇႁေႃၼႆႉၶႃႈ ပဵၼ်ၶူဝ်းၽၢၵ်ႇၶူဝ်းတွၼ်ႈၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၼႆၶႃႈ။ မိူဝ်ႈလဵဝ်ၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ်လိုဝ်းလင်ဝႆႉယူႇၼႆၶႃႈဢေႃႈၼႃႇ။ သိူဝ်သွင်တူဝ်ၼႆႉ ယူႇယူႇၵေႃႈမႃးၵိၼ်ၼမ်ႉၸွမ်းၵၼ်ၼႆၶႃႈ။ ပဵၼ်ႁၢင်ႈတီႈဢၼ်လီႁၵ်ႉလီပႅင်းၶႃႈ။ ၵူၼ်းတင်းလူၵ်ႈလုမ်ႈၾႃႉ ပိူၼ်ႈၵေႃႈဢွၼ်ၵၼ်ယွင်ႈဢၢမ်းလီႁၵ်ႉၼႃႇၼႆဝႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးသိူဝ်သွင်တူဝ်ၼႆႉၶႃႈၼႃႇ ပဵၼ်သိူဝ်လမ်လႄႈတင်းသိူဝ်လၢဝ် ၵႂႃႇၵိၼ်ၼမ်ႉၸွမ်းၵၼ် ၼင်ႈၵတ်းၵတ်းယဵၼ်ယဵၼ် တီႈၼႂ်းပႃႇထိူၼ်ႇလူင် ဢၼ်မီးဝႆႉယူႇတီႈၸႄႈမိူင်းၵႃႇၼႃႇၵ မိူင်းဢိၼ်းတီးယႃးၼႆၶႃႈဢေႃႈ။ ႁၢင်ႈဢၼ်ၼႆႉၵေႃႈ ဝၢႆးႁႄပိုၼ်ၽႄႈၵႂႃႇယဝ်ႉၼႆၵေႃႈ ၶၢဝ်ႇၼွၵ်ႈမိူင်းၶဝ်လႄႈ ၸိူင်ႉၼႆ ပိူၼ်ႈၵေႃႈဢွၵ်ႇၵႂႃႇသိုပ်ႇပိုၼ်ၽႄႈ ႁဵတ်းၸိူင်ႉၼႆၶႃႈၼေႃႈ။ တေႁၼ်လႆႈဝႃႈ သိူဝ်သွင်တူဝ်ၼႆႉၶႃႈၼႃႇ ၼင်ႈၸမ်ၸမ်ၵၼ်ႁႄၵေႃႈ ၵိၼ်ၼမ်ႉၸွမ်းၵၼ်ယူႇ ႁဵတ်းၸိူင်ႉၼႆ။ ဢၼ်တႄႉမၼ်းၼႆႉ ပေႃးဝႃႈသိူဝ်ၼႆၵေႃႈ ၸိူင်ႉၼင်ႇတီႈႁူႉၶႃႈၼေႃႈ မၼ်းႁၢဝ်ႈမၼ်းၵႅမ်ႈယူႇၽႂ်ယူႇမၼ်းႁဵတ်းၼႆဢႃႈ။ ၵူၺ်းၵႃႈဝႃႈ ယူႇယူႇၵေႃႈ မႃးယူႇၸွမ်းၵၼ် မိူၼ်ၸိူင်ႉဝႃႈ ပဵၼ်ဢူၺ်းၵေႃႉလီၵၼ်ၼေႃႈၼႆၶႃႈ။ ဢၼ်ၼႆႉၵေႃႈ ၼႄႁႂ်ႈႁၼ်ဝႃႈ ၶူဝ်းႁႄႈၶူဝ်းတိုၼ်း သၽႃႇဝထိူၼ်ႇမႆႉပႃႇထိူၼ်ႇ ပိုၼ်ႉတီႈတီႈၼၼ်ႈၼၼ်ႉ မၼ်းလီၼၼ်ႉၶႃႈၼႃႇၼေႃႈ။ ၵူၼ်းတီႈဢၼ်ပိူၼ်ႈလႆႈႁၼ်ယဝ်ႉၵေႃႈ ဢွၼ်ၵၼ်ၸူမ်းသိူဝ်းၸႂ်ဝႆႉယူႇ။ မၢင်ၸိူဝ်းၵေႃႈဝႃႈ တေလႆႈဝႃႈပဵၼ်ပွၵ်ႈၼိုင်ႈ ၼႂ်းၽဝၸၢတ်ႈပၢၼ် တီႈလႆႈႁၼ်သိူဝ်သွင်တူဝ်မႃးယူႇၸွမ်းၵၼ် ႁဵတ်းၸိူင်ႉၼႆၶႃႈ။ လွင်ႈတၢင်းပိူင်ပဵၼ်ၼႆႉၼႆၶႃႈၼေႃႈ ဢမ်ႇၵွမ်ႉၵႃႈလွင်ႈတၢင်းႁၢင်ႈလီ သတ်းၼႂ်းပႃႇထိူၼ်ႇ တီႈၼႂ်းမိူင်းဢိၼ်းတီးယႃးၵႃႈၼၼ်ႉၵူၺ်းၼႆ ယင်းပဵၼ်ဢတိၵ်ႈၼမိၵ်ႈ ဢၼ်ၼႄဝႃႈ လွင်ႈလုမ်းလႃးတူၺ်းထိုင်ပႃႇမႆႉပႃႇထိူၼ်ႇၼၼ်ႉ မၼ်းပဵၼ်လွင်ႈတီႈလီ၊ မၼ်းပဵၼ်ဢတိၵ်ႈၼမိၵ်ႈ ဢၼ်ၼႄဝႃႈ ပိုၼ်ႉတီႈတီႈၼၼ်ႈၼၼ်ႉ ၶူဝ်းႁႄႈၶူဝ်းတိုၼ်း သၽႃႇဝၼႆႉ မၼ်းလီ ၼမ်ႉလိၼ်ႁိၼ်ၽႃၶႅမ်ႉ ၼမ်ႉၵတ်းၼမ်ႉယဵၼ် ယဝ်ႉၵေႃႈ ထိူၼ်ႇပႃႇတီႈဢၼ်လီယူႇ ပဵၼ်လွင်ႈတီႈလီယွင်ႈဢၢမ်းတႄႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ NDTV ဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ႁၼ်ယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ၶႃႈတေယွၼ်းၼႄၶလိပ်ႉဝီႇတီႇဢူဝ်ႇဢိတ်းၼိုင်ႈၶႃႈၼေႃႈ။ ၶႃႈႁဝ်းသၢႆမွၵ်ႇႁွမ်ၼႆႉၵေႃႈ လႆႈႁၼ်ပႃးၶလိပ်ႉဝီႇတီႇဢူဝ်ႇၼႆၶႃႈဢေႃႈ။ ၼႆၶႃႈၼႃႇ ပီႈၼွင်ႉၶႃႈ တူၺ်းၶႃႈၼႆႉ မိူဝ်ႈတႄႇမၼ်းၼႆႉ သိူဝ်လၢႆးၼႆႉၼေႃႈ ၼႆႉၼင်ႈၵိၼ်ၼမ်ႉယူႇ ယဝ်ႉၵေႃႈ သိူဝ်တူဝ်ၼႆႉၵေႃႈ ပႆမႃးၸွမ်းႁႅဝ်ၵေႃႈ မႃးၵိၼ်ၼမ်ႉၸွမ်းၵၼ် ယဝ်ႉၵေႃႈ ယူႇၸမ်ၸမ်ၵၼ်ႁႄႉၼႆႉ လီႁၵ်ႉပိူၼ်ႈၼႃႇၶႃႈၼေႃႈ။ ဢိင်ၼိူဝ်တႆးပဵၼ်တႆးၶိူဝ်းသိူဝ်ၼႆလႄႈ ယွၼ်းႁႂ်ႈပဵၼ်ဢတိၵ်ႈၼမိၵ်ႈတီႈလီ တွၼ်ႈတႃႇၶိူဝ်းတႆးသေၵမ်းၼႆၶႃႈၼေႃႈ။ ဢေႃႈၶႃႈ ပေႃးၼၼ်ၼႆ ၵမ်းၼႆႉ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ၼႆႉၵေႃႈပဵၼ်ၾိင်ႈႁိတ်ႈႁွႆး ဢၼ်ၶႂ်ႈလၢၵ်ႇလၢႆးဝႆႉၼႆဢေႃႈ။ ၶဝ်ဝႃႈ ၽၵ်းမီႇႁေႃၼႆႉၶႃႈၼႃႇ ပဵၼ်ဢတိၵ်ႈၼမိၵ်ႈတီႈဢၼ်လီၼႆၶႃႈဝႃႈ ဢဝ်မႃးၸႂ်ႉတိုဝ်းၼႂ်းဝၼ်းလုမ်ႈလွင်ႈ ဝၼ်းပွႆးပၢင်ၶႅၵ်ႇ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼႂ်းမၢင်ပိုၼ်ႉတီႈ တီႈဝဵင်းလူင်ၵႂၢင်းတုင်ႇ ၸိုင်ႈမိူင်းၶႄႇၼၼ်ႉၼႃႇ မီးၸၢဝ်းႁၵ်ႉၵႃး ဢမ်ႇၼၼ်ၵေႃႈ ၸၢဝ်းၶႄႇၼႆၶႃႈ ပဵၼ်ၸၢဝ်းၶိူဝ်းဢၼ်မီးဝႆႉတီႈၼႂ်းမိူင်းၶႄႇၶႃႈ ၵေႃႈယင်းတိုၵ်ႉႁၵ်ႉသႃၾိင်ႈႁိတ်ႈႁွႆးၵဝ်ႇၵႄႇ တီႈဢၼ်ႁႂ်ႈၸဝ်ႈသၢဝ်ၼႆႉ ဢဝ်တင်းၽၵ်းမီႇႁေႃသေၵေႃႈ ၸပ်းတူဝ်ၵႂႃႇပႃးၸွမ်း ၼႂ်းဝၼ်းပွႆးပၢင်ၶႅၵ်ႇၼႆၶႃႈဢေႃႈ။ ၵူၼ်းၼႂ်းၼႃႈႁေႃတေႃႇႁိူၼ်းၾၢႆႇၼၢင်းယိင်းၼၼ်ႉၶႃႈၼႃႇ ၶဝ်ၼႆႉၵေႃႈ တေၸတ်းဢဝ်ၽၵ်းလၢႆလၢႆမဵဝ်း မႃးႁၢင်ႈၶိူင်ႈသေ ၼႂ်းၼၼ်ႉၵေႃႈ တေမီးပႃးၽၵ်းမီႇႁေႃၶႃႈ ပိူဝ်ႈတႃႇၼမ်းဢဝ်ၵႂႃႇတီႈႁိူၼ်းၶွင်ၾၢႆႇၸၢႆး ႁဵတ်းၸိူင်ႉၼႆၶႃႈ။ ၶဝ်ၼႆႉၵေႃႈ ယုမ်ႇယမ်ဝႃႈ ၽၵ်းမီႇႁေႃၼႆႉ မၼ်းတေလိုပ်ႈလမ်းပႅတ်ႈလွင်ႈၶေႃႈၵဵဝ်ႇဢၼ်ဢမ်ႇလီဢမ်ႇလၵ်း ဢၼ်ဢမ်ႇလီဢမ်ႇလၵ်း တင်းသဵင်ႈတင်းလူင် ႁဵတ်းၸိူင်ႉၼႆႁေၵေႃႈ ၸွႆႈႁဵတ်းႁႂ်ႈမီးလွင်ႈလီ ပဵၼ်လွင်ႈလီ မီးမင်ႇၵလႃႇ ၼႂ်းၼႃႈႁေႃတေႃႇႁိူၼ်း ၽဝၸၢတ်ႈပၢၼ်ၼႃႈႁိူၼ်းမႂ်ႇ ယူႇၵတ်းယူႇယဵၼ်သိုပ်ႇၵႂႃႇ ဝႃႈႁဵတ်းၸိူင်ႉၼႆၼႆၶႃႈ။ ၼွၵ်ႈလိူဝ်သေ တီႈပွင်ႇၵႂၢမ်းမၢႆ လွင်ႈတၢင်းယုမ်ႇယမ်ၸိူင်ႉၼင်ႇၼႆယဝ်ႉၼႆၶႃႈၼေႃႈ။ ၽၵ်းမီႇႁေႃဢၼ်ဝႃႈၼႆႉ ယင်းယုမ်ႇပႃးထႅင်ႈဝႃႈ မၼ်းၸၢင်ႈႁႄႉၵင်ႈလွင်ႈဢမင်ႇၵလႃႇ ယေႃးၵႃႇတၢင်းပဵၼ် လႆႈႁဵတ်းၸိူင်ႉၼႆ ပႃးထႅင်ႈလူးၵွၼ်ႇ။ မၢင်ႁိူၼ်းမၢင်ႁိူၼ်းၼႆႉ ၶဝ်ၵေႃႈဢဝ်ၽၵ်းမီႇႁေႃၼႆႉၶႃႈၼႃႇ မႃးၶႅၼ်မႃးပွႆႉ တၢင်းၼႃႈႁေႃတေႃႇႁိူၼ်းၼႃႇ ၸွမ်းႁိူၼ်းၸွမ်းယေးႁႃႉ ႁဵတ်းၸိူင်ႉၼႆ။ မၢင်ၸိူဝ်းၼႆႉၵေႃႈ ဢဝ်တင်းၽၵ်းႁေႃၼႆႉၶႃႈၼႃႇ ဢဝ်ဝႆႉၵိုၵ်းတူဝ်ၵႂႃႇၸွမ်းႁႄႉၼႆႉ ပိူဝ်ႈတႃႇႁႄႉႁၢမ်ႈလွင်ႈဢမ်ႇလီဢမ်ႇလၵ်းၵႂႃႇသင်ဝႃႈ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈၼေႃႈ။ ပီႈၼွင်ႉႁဝ်းၶႃႈ ယုမ်ႇယူႇၶႃႈႁႃႉ လွင်ႈၽၵ်းမီႇႁေႃၼႆႉၶႃႈၼႃႇ။ ယၢမ်ႈႁၼ်ယၢမ်ႈငိၼ်း မၢင်ၸိူဝ်းၼႆႉ ၶဝ်ဢဝ်မၢၵ်ႇ ယၢင်ႇၵေႃႈ မၢၵ်ႇၽႃႈ ဢၼ်လႂ်ၸိူဝ်းၼႆႉၼေႃႈ ၸပ်းတူဝ်ၸပ်းတွင်း ၸပ်း ထူင်ၸပ်းထွင်ႇၵႂႃႇပႃးၸွမ်းလႄႈ ၸိူင်ႉၼႆ။ မိူဝ်ႈလဵဝ် တီႈၼႂ်းမိူင်းၶႄႇၼႆႉ ပဵၼ်မိူင်းတီႈဢၼ်ၽုၵ်ႇၽၵ်းမီႇႁေႃႇလႄႈ ၵိၼ်ၽၵ်းမီႇႁေႃႇ ၼမ်တီႈသုတ်းမိူင်းၼိုင်ႈၼႆၼၼ်ႉယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ သူဝ်းႁႃး တၢင်ႇဝႆႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈ ၶၢဝ်ႇငၢဝ်းလၢၵ်ႇလၢႆးထႅင်ႈဢၼ်ၼိုင်ႈၶႃႈ။ ဢဝ်ၶမ်းၼႆႉမႃးႁၢင်ႈၶိူင်ႈၼိူဝ်ၵၢပ်ႇၼဵပ်ႉမိုဝ်းၼႆဝႃႇ။ ပီႈၼွင်ႉၶႃႈ ဝူၼ်ႉတူၺ်းၶႃႈလူး ပဵၼ်တီႈမိူင်းလႂ် ၵေႃႈပဵၼ်တီႈမိူင်းၶႄႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈမိူင်းၶႄႇၼႆႉၶႃႈၼႃ ၵူၼ်းဝၢၼ်ႈၵူၼ်းမိူင်း ၵူၼ်းၼုမ်ႇၵူၼ်းသၢဝ်ၶဝ်ၼႆႉ လႄႇၵၼ်ႁဵတ်းၵၢပ်ႇၼဵပ်ႉမိုဝ်း သီၶမ်း ဢဝ်ၶမ်းတႄႉၼႆႉ မႃးႁဵတ်း ႁဵတ်းၸိူင်ႉၼႆၶႃႈဢေႃႈ။ ပိူၼ်ႈလႄႇၵၼ်ၼႃႇဝႃႇ မိူဝ်ႈလဵဝ်ၼႆႉၼႃ ဢထိၵပိူင်လူင်မၼ်းၼႆႉ ၽွင်းတီႈတေထိုင်ပီမႂ်ႇၶႄႇၼႆႉၶႃႈ ၵေႃႈယိင်ႈၶႅၼ်းလႄႇၵၼ်ႁဵတ်းၸိူင်ႉၼႆၼႆၶႃႈဢေႃႈ။ မီးၼၢင်းယိင်းၵေႃႉၼိုင်ႈၶႃႈ ၶဝ်ၼႆႉၵေႃႈ ဢဝ်ၶမ်းၼႆႉ မွၵ်ႈ 6 ၵရမ်ႇ ၼပ်ႉသွၼ်ႇပဵၼ်ငိုၼ်းၵေႃႈ တေတူၵ်းယူႇမွၵ်ႈ 10,000 ယွၼ်ႇ၊ ငိုၼ်းထႆးသမ်ႉ တေတူၵ်းယူႇမွၵ်ႈ 45,000 ၸိူင်ႉၼႆ ဢဝ်မႃးႁၢင်ႈၶိူင်ႈ ပဵၼ်ႁၢင်ႈမွၵ်ႇႁၢင်ႈမၢႆ ၼိူဝ်ၵၢပ်ႇၼဵပ်ႉမိုဝ်း ႁဵတ်းၼႆဢေႃႈ။ ပေႃးယဝ်ႉၵေႃႈ ၸၢႆႇပၼ်ၵႃႈၵူၼ်းႁဵတ်းၼႆႉထႅင်ႈ 1,200 ယွၼ်ႇ တေတူၵ်းငိုၼ်းထႆးယူႇမွၵ်ႈ 5,300 ၵႃႈႁဵတ်းမၼ်း ႁဵတ်းၸိူင်ႉၼႆၼႃႇ။ ဢၼ်ပဵၼ်ၵူၼ်းႁဵတ်းၵၢပ်ႇၼဵပ်ႉမိုဝ်းၼၼ်ႉ ပိူၼ်ႈၵေႃႈဢဝ်မႃးတႅင်ႇမႃးႁၢင်ႈၶိူင်ႈပၼ် ႁဵတ်းၼႆၼႃႇ။ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၵူၼ်းႁဵတ်းၵၢပ်ႇၼဵပ်ႉမိုဝ်း ဢၼ်ႁဵတ်းၵၢၼ်လႄႈ မီးတူဝ်ထူပ်းမႃး ၶၢဝ်းတၢင်း 4 ပီၼၼ်ႉ လၢတ်ႈၼႄဝႃႈ မိူဝ်ႈလဵဝ်ၼႆႉ မီးလုၵ်ႈၵႃႉၶဝ်ႈမႃးႁဵတ်းၵၢပ်ႇၼဵပ်ႉမိုဝ်းၶမ်းၼႆႉ ၼမ်ၼႃႇ ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈဢေႃႈ။ ၼိုင်ႈၵေႃႉၼိုင်ႈၵေႃႉၼႆႉ လႆႈၸႂ်ႉၶိင်ႇၶၢဝ်းယၢမ်းႁဵတ်းပၼ်ၼႆႉ ႁိုင်ထိုင် 6 ၸူဝ်ႈမူင်း ၸိူင်ႉၼႆၶႃႈ။ လႄႈ ၶိဝ်းဢၼ်ပိူၼ်ႈမႃးဢဝ်ဝႆႉ ၸိူင်ႉၼႆၶႃႈၼေႃႈ လၢႆလၢႆၵေႃႉ တီႈပိူၼ်ႈမႃးၼတ်ႉမႃးၶိၼ်းဝႆႉၼႆႉၵေႃႈ ၼမ်ၼႃႇဝႃႈ သမ်ႉဝႃႈ ၶႂ်ႈတေမူတ်းယဝ်ႉဝႃႈ ၶၢဝ်းပီမႂ်ႇၶႄႇၼႆႉၶႃႈၼႃႇ။ ဢၼ်ပဵၼ်ၸၢင်ႈၵူၼ်းႁဵတ်းၵၢပ်ႇၼဵပ်ႉမိုဝ်းၶဝ်ၼႆႉၵေႃႈ လၢတ်ႈဝႃႈ လွၵ်းလၢႆးတီႈဢဝ်ၶမ်းမႃးႁၢင်ႈၶိူင်ႈၼိူဝ်ၵၢပ်ႇၼဵပ်ႉမိုဝ်းၼႆႉၵေႃႈ မၼ်းမိူၼ်ၸိူင်ႉၼင်ႇ ဢဝ်တၢင်ႇၸိူဝ်ႉတၢင်ႇမဵဝ်းမႃးႁၢင်ႈၶိူင်ႈၼင်ႇ တၢင်ႇမဵဝ်းႁဵတ်းၼၼ်ၵူၺ်းၼႆဢေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၶမ်းၼႆၼၼ်ႉတႄႉၵေႃႈ မၼ်းတိူဝ်းၵႃႈလႆႈႁဵတ်းႁႂ်ႈမၼ်းၼႅၼ်ႈၼႃႇဢိတ်းၼိုင်ႈ ၸိူင်ႉၼႆၼၼ်ႉၶႃႈၼႃႇ။ မၼ်းတေယူႇလႆႈမွၵ်ႈ 1 ပီ ၸိူင်ႉၼႆၼႆၶႃႈဝႃႈၼႃႇ။ သင်ဝႃႈၶမ်းတူၵ်းႁူင်ႈတူၵ်းႁၢႆၵႂႃႇၼႆၵေႃႈ တင်းသႅင်တင်းလၢၼ်ႉတႄႉၵေႃႈ ဢမ်ႇဢဝ်ပုၼ်ႈၽွၼ်းပၼ်ၼႆၶႃႈဢေႃႈ။ ဢွၼ်တၢင်းတီႈတေမႃးႁဵတ်းၼႆႉၵေႃႈ ၵူၼ်းၼႆႉ လုၵ်ႈၵႃႉၼႆႉ တေလႆႈဢဝ်ၶမ်းၼႆႉ ၵႂႃႇႁဵတ်းပဵၼ်ပိတ်းပဵၼ်ပွတ်း တီႈသႅင်လၢၼ်ႉယဝ်ႉၵွၼ်ႇ ၸင်ႇၵွႆႈၸၢင်ႈမႃးႁဵတ်းတီႈလၢၼ်ႉ ႁပ်ႉႁဵတ်းၵၢပ်ႇၼဵပ်ႉမိုဝ်းႁၢင်ႈလီၼႆၶႃႈ။ ပီႈၼွင်ႉႁဝ်း ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ ၸွင်ႇလၢၵ်ႇလၢႆးႁႃႉ ၸွင်ႇသူၼ်ၸႂ်ၶႂ်ႈႁဵတ်းႁႃႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ၵူဝ်မၼ်းတူၵ်း ၵူဝ်မၼ်းႁူင်ႈ ၵူဝ်မၼ်းႁၢႆၼႆၶႃႈၼေႃႈ။ ၵူၼ်းတီႈဢၼ်ၶဝ်ၵႂႃႇႁဵတ်းတႄႉ ၶဝ်ၵေႃႈယုမ်ႇယမ်ဝႃႈ မၼ်းတေပဵၼ်မင်ႇၵလႃႇလီဝႃႈ ၸွႆႈႁဵတ်းႁႂ်ႈ ႁဵတ်းသင်ၵေႃႈ တေႃႇၵေႃႇသင်ၵေႃႈ ႁႂ်ႈမၢၼ်ႇ ႁဵတ်းၸိူင်ႉၼႆၶႃႈဝႃႈၼႆ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသူတ်ႇဢွၵ်ႇဝႆႉၼႆၶႃႈၼေႃႈ။ ပီႈၼွင်ႉၶႃႈ မၢင်ၸဝ်ႈၵေႃႈဝႃႈ ဢူဝ်း ၶၢဝ်ႇငၢဝ်းဢၼ်လၢၵ်ႇလၢၵ်ႇလၢႆးလၢႆးၼႆႉ ၵႆႉဢွၵ်ႇမႃးတီႈမိူင်းၶႄႇၼေႃႈ ၼႆၶႃႈၼေႃႈ။ မၢင်ၸဝ်ႈၵေႃႈဝႃႈ ဢူဝ်း ၶဝ်ၵေႃႈတႃႉ ၵႆႉဢွၵ်ႇပၢႆးဝူၼ်ႉဢၢႆႇတီႇယႃႇလႄႈၼေႃႈ ၼႆ မၼ်းၵေႃႈႁဵတ်းႁႂ်ႈပဵၼ်ၵၢၼ်ပဵၼ်ငၢၼ်းၼၼ်ႉၶႃႈၼေႃႈ။ ၵူၼ်းတီႈဢၼ်ႁပ်ႉႁဵတ်းၵၢပ်ႇၼဵပ်ႉမိုဝ်းၼႆႉၵေႃႈ ပဵၼ်ၵၢၼ်ပဵၼ်ငၢၼ်းၵႂႃႇ၊ ပေႃးပဵၼ်ၵၢၼ်ပဵၼ်ငၢၼ်းၵေႃႈ ပဵၼ်ၵၢၼ်ႁႃငိုၼ်း ငိုၼ်းၶဝ်ႈ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။